မိူဝ်ႈၵေႃႇၸႃႉႁူဝ်ပိုင်းၼၼ်ႉ ၽြႃးပဵၼ်ၸဝ်ႈ ၽၼ်းသၢင်ႈႁဵတ်းပဵၼ် ၽႃႉၵၢင်ႁၢဝ်တင်းလိၼ်မိူင်းဢေႃႈ။ လိၼ်မိူင်းၼႆႉ ဢမ်ႇပႆႇပဵၼ်ပိၵ်ႉပဵၼ်ပိူင်သင်လႄႈ ပဝ်ႇလပ်းဝႆႉဢေႃႈ။ ၵႃႈၼိူဝ်ဢၼ်လိုၵ်ႉဢၼ်လမ်ႇၼၼ်ႉ ဢၼ်လပ်းသိမ်ႇႁူမ်သူမ်ဝႆႉလႄႈ ဝိၺိၺ်ႇၽြႃးပဵၼ်ၸဝ်ႈ တူင်ႉၼိုင်ၵႂႃႇမႃး ယူႇၵႃႈၼိူဝ်ပၢင်ႇၽိဝ်ၼမ်ႉဢေႃႈ။ ၽြႃးပဵၼ်ၸဝ်ႈၵေႃႈ မီးဢမိင်ႉလႄႈဝႃႈ ႁႂ်ႈဢၼ်လႅင်းပဵၼ်မႃးသေ ဝႃႈၼင်ႇၼႆလႄႈ ဢၼ်လႅင်းပေႃႇပဵၼ်မႃးဢေႃႈ။ ၽြႃးပဵၼ်ၸဝ်ႈ တူၺ်းႁၼ်ပဵၼ်ဢၼ်လီလႄႈ ၸင်ႇၽႄဢၼ်လႅင်းသေ ၵႃႈတီႈဢၼ်လပ်းသိင်ႇဝႆႉသေယဝ်ႉ။ မၼ်းၸဝ်ႈႁွင်ႉႁဵၵ်ႈဢၼ်လႅင်းၼၼ်ႉဝႃႈ ၵၢင်ဝၼ်း၊ ဢၼ်လပ်းသိင်ႇၼၼ်ႉဝႃႈ ၵၢင်ၶိုၼ်း ဝႃႈၼင်ႇၼႆဢေႃႈ။ ႁူဝ်ၶမ်ႈပူၼ်ႉယဝ်ႉလႄႈ ႁူဝ်ၼႂ်ႁွတ်ႈမႃးသေယဝ်ႉ ပဵၼ်ဝၼ်းထီႉၼိုင်ႈဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈ မီးဢမိင်ႉလႄႈဝႃႈ ႁႂ်ႈၼႃႈၽႃႉပဵၼ်မႃးသေ ၵႃႈတီႈၼမ်ႉတင်းလၢႆၼႆႉသေ သမ်ႉႁႂ်ႈၼမ်ႉတင်းလၢႆ ၼင်ႇၵၼ် ၽႄဢွၵ်ႇၵၼ်သေ ဝႃႈၼင်ႇၼႆလႄႈ ၼႃႈၽႃႉၵေႃႈပဵၼ်မႃးဢေႃႈ။ ၽြႃးပဵၼ်ၸဝ်ႈ ႁဵတ်းၼႃႈၽႃႉၼၼ်ႉလႄႈ ၽႄၼမ်ႉဢၼ်မီးၵႃႈၼိူဝ်ၽႃႉ တင်းၼမ်ႉဢၼ်မီးၵႃႈတႂ်ႈၽႃႉဝႆႉလႄႈ မၼ်းၸဝ်ႈႁွင်ႉႁဵၵ်ႈၼႃႈၽႃႉၼၼ်ႉဝႃႈ ၵၢင်ႁၢဝ်ဢေႃႈ။ ႁူဝ်ၶမ်ႈပူၼ်ႉယဝ်ႉလႄႈ ႁူဝ်ၼႂ်ႁွတ်ႈမႃးသေယဝ်ႉ ပဵၼ်ဝၼ်းထီႉသွင်ဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈ သမ်ႉမီးဢမိင်ႉလႄႈဝႃႈ ႁႂ်ႈၼမ်ႉဢၼ်မီးၵႃႈတႂ်ႈၵၢင်ႁၢဝ်ၼႆႉ ၸူႉတုမ်ၵၼ်ယူႇတီႈလဵဝ်သေ သမ်ႉႁႂ်ႈတီႈဢၼ်ႁႅင်ႈ ပေႃႇဢွၵ်ႇသေ ဝႃႈၼင်ႇၼႆလႄႈ ၸင်ႇပဵၼ်ၸိူဝ်ႉၼင်ႇၼႆဢေႃႈ။ မၼ်းၸဝ်ႈႁွင်ႉႁဵၵ်ႈတီႈဢၼ်ႁႅင်ႈၼၼ်ႉဝႃႈ လိၼ်သေယဝ်ႉ ၼမ်ႉဢၼ်ၸူႉတုမ်ၵၼ်ၼၼ်ႉဝႃႈ ပၢင်ႇလၢႆႇလႄႈ ၽြႃးပဵၼ်ၸဝ်ႈ ႁၼ်လွင်ႈတၢင်းၼႆႉ ပဵၼ်ဢၼ်လီဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈ သမ်ႉမီးဢမိင်ႉထႅင်ႈလႄႈဝႃႈ ႁႂ်ႈႁူင်းဢၼ်ႁိူဝ်ႈလႅင်းတင်းလၢႆ ဢွၵ်ႇမႃးၵႃႈၼိူဝ်ၽႃႉၵၢင်ႁၢဝ် ပုၼ်ႈတႃႇတေၸႅၵ်ႇၽႄၵၢင်ဝၼ်းတင်းၵၢင်ၶိုၼ်း ၼင်ႇႁိုဝ်တၵ်းပဵၼ် ပုၼ်ႇၼမိၵ်ႈလၵ်ႉၶၼႃႇ။ ၼိူဝ်လိၼ်ၼႆႉၵေႃႈ တူၼ်ႈယိူဝ်ႈလႂ် တူၼ်ႈၶဝ်ႈတူၼ်ႈမၢၵ်ႇ ဢၼ်ၸၢင်ႈပႃးမဵတ်ႉပႃးၽၼ်းလႂ် တူၼ်ႈမႆႉဢၼ်ၸၢင်ႈမီးမဵတ်ႉၸိူဝ်ႉမဵတ်ႉၽၼ်း မဵဝ်းလႂ်မဵဝ်းၼၼ်ႉ ဢွၵ်ႇပဵၼ်မႃးၸိူဝ်ႉၼင်ႇၼၼ်ဢေႃႈ။ ၽြႃးပဵၼ်ၸဝ်ႈ တူၺ်းႁၼ်ပဵၼ်ဢၼ်လီသေလႄႈ ႁူဝ်ၶမ်ႈပူၼ်ႉယဝ်ႉလႄႈ ႁူဝ်ၼႂ်ႁွတ်ႈမႃးသေယဝ်ႉ ပဵၼ်ဝၼ်းထီႉသၢမ်ဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈ သမ်ႉမီးဢမိင်ႉထႅင်ႈလႄႈဝႃႈ ႁႂ်ႈႁူင်းဢၼ်ႁိူဝ်ႈလႅင်းတင်းလၢႆ ဢွၵ်ႇမႃးၵႃႈၼိူဝ်ၽႃႉၵၢင်ႁၢဝ် ပုၼ်ႈတႃႇတေၸႅၵ်ႇၽႄ ၵၢင်ဝၼ်းတင်းၵၢင်ၶိုၼ်း ၼင်ႇႁိုဝ်တၵ်းပဵၼ် ၼိမိၵ်ႈလၵ်ႉၶၼႃႇ ၶိင်ႇဢုတုလႂ် ဝၼ်းလႂ်ပီလႂ်သေ ႁႂ်ႈၶဝ်ႁိူဝ်ႈလႅင်းယူႇၵႃႈၼႂ်းၽႃႉၵၢင်ႁၢဝ် ႁႂ်ႈလႆႈလႅင်းထွင်ႇတီႈလိၼ်မိူင်းသေ ဝႃႈၼင်ႇၼႆလႄႈ ၸင်ႇပဵၼ်ၸိူဝ်ႉၼင်ႇၼၼ်ဢေႃႈ။ ၽြႃးပဵၼ်ၸဝ်ႈ ႁဵတ်းပဵၼ်ႁူင်းလႅင်းလူင်သွင်လုၵ်ႈ ဢၼ်ယိင်ႈၶႅၼ်းယႂ်ႇၼႃႇလုၵ်ႈၼိုင်ႈၼၼ်ႉ ႁွင်ႉဝႃႈ တႃဝၼ်းၼၼ်ႉ ႁႂ်ႈဢုပ်ႉပိူင်ႇၵၢင်ဝၼ်း၊ ဢၼ်ႁမ်ႉလဵၵ်ႉလုၵ်ႈၼိုင်ႈၼၼ်ႉ ႁွင်ႉဝႃႈ လိၼ်ၼၼ်ႉ ႁႂ်ႈဢုပ်ႉပိူင်ႇၵၢင်ၶိုၼ်း ဢိၵ်ႇတင်းလၢဝ်တင်းလၢႆဢေႃႈ။ မၼ်းၸဝ်ႈဢဝ်ႁူင်းလႅင်းလူင်ၸိူဝ်းၼၼ်ႉ ဝႆႉၵႃႈၼိူဝ်ၽႃႉၵၢင်ႁၢဝ် ပုၼ်ႈဢၼ်တၵ်းထွင်ႇလႅင်းၵႃႈၼိူဝ်လိၼ်မိူင်း ဢိၵ်ႇတင်းႁႂ်ႈလႆႈဢုပ်ႉပိူင်ႇ ၵၢင်ဝၼ်းၵၢင်ၶိုၼ်းလႄႈ ၸႅၵ်ႇၽႄဢၼ်လႅင်းသေ ၵႃႈတီႈဢၼ်လပ်းသိင်ႇဝႆႉဢေႃႈ။ ၽြႃးပဵၼ်ၸဝ်ႈ တူၺ်းႁၼ်ပဵၼ်ဢၼ်လီလႄႈ ႁူဝ်ၶမ်ႈပူၼ်ႉယဝ်ႉလႄႈ ႁူဝ်ၼႂ်ႁွတ်ႈမႃးသေယဝ်ႉ ပဵၼ်ဝၼ်းထီႉသီႇဢေႃႈ။ ၽြႃးပဵၼ်ၸဝ်ႈ သမ်ႉမီးဢမိင်ႉထႅင်ႈလႄႈဝႃႈ ၼႂ်းၼမ်ႉၼႆႉ ႁႂ်ႈတူဝ်သတ်းတိရိတ်ႉသၢၼ်ႇ ဢၼ်ဢသၢၵ်ႈလိပ်းလႄႈ ၸၢင်ႈတူင်ႉၸၢင်ႈၼိုင် ပေႃႇပဵၼ်ၼမ်ၶိုၼ်ႈမႃးသေ ၼိူဝ်လိၼ်မိူင်းၼႆႉၵေႃႈ ႁႂ်ႈၼူၵ်ႉတင်းလၢႆ မိၼ်ယူႇၼႂ်းၼႃႈၽႃႉၵၢင်ႁၢဝ်သေ ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ၽြႃးပဵၼ်ၸဝ်ႈ ၽၼ်းသၢင်ႈ တူဝ်သတ်းတိရိတ်ႉသၢၼ်ႇ ၸႃႉၸဵမ်ပႃလူင်လႂ် ဢိၵ်ႇတင်း တူဝ်သတ်းဢၼ်ဢသၢၵ်ႈလိပ်း ၵႃႈၼႂ်းပၢင်ႇလၢႆႇ ဢိၵ်ႇတင်း ၼူၵ်ႉဢၼ်မိၼ်ယူႇ မဵဝ်းၽႂ်မဵဝ်းမၼ်း တင်းသဵင်ႈတင်းလူင်ဢေႃႈ။ ၽြႃးပဵၼ်ၸဝ်ႈ တူၺ်းႁၼ်ပဵၼ်ဢၼ်လီဢေႃႈ။ ၽြႃးပဵၼ်ၸဝ်ႈၵေႃႈ ပၼ်တၢင်းလီတီႈၶဝ်ၵႃႈမီးလႄႈဝႃႈ ႁႂ်ႈၵိူတ်ႇလဵင်ႉ ၽႄႈၼမ်ၶိုၼ်ႈမႃး ႁႂ်ႈပေႃးတဵမ်ပၢင်ႇလၢႆႇၵႂႃႇ ဢိၵ်ႇတင်း ႁႂ်ႈၼူၵ်ႉတင်းလၢႆ ၽႄႈၼမ်ၶိုၼ်ႈမႃး ၵႃႈၼိူဝ်လိၼ်မိူင်းတႃႉ။ ႁူဝ်ၶမ်ႈပူၼ်ႉယဝ်ႉၸင်ႇ ႁူဝ်ၼႂ်ႁွတ်ႈမႃးသေယဝ်ႉ ပဵၼ်ဝၼ်းထီႉႁႃႈဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈ သမ်ႉမီးဢမိင်ႉထႅင်ႈလႄႈဝႃႈ ၼိူဝ်လိၼ်မိူင်းၼႆႉ ႁႂ်ႈတူဝ်သတ်းဢၼ်မီးဢသၢၵ်ႈလိပ်း ပဵၼ်မႃးမဵဝ်းလႂ်မဵဝ်းၼၼ်ႉ ၸႃႉၸဵမ်တူဝ်ထိူၼ်ႇလႂ် တူဝ်ငႄႈလႂ် တူဝ်ဢၼ်ၸၢင်ႈလိူတ်ႇၸၢင်ႈၵၢၼ်းလႂ် ႁင်းၽႂ်ႁင်းမၼ်းသေ ဝႃႈၼင်ႇၼႆလႄႈ ၸင်ႇပဵၼ်မႃး ၸိူဝ်ႉၼင်ႇၼႆဢေႃႈ။ ၼင်ႇၼၼ်လႄႈ ၽြႃးပဵၼ်ၸဝ်ႈ ၽၼ်းသၢင်ႈတူဝ်သတ်းတိရိတ်ႉသၢၼ်ႇ တူဝ်ထိူၼ်ႇလႂ် တူဝ်ယဵၼ်တူဝ်ငႄႈလႂ် တူဝ်ဢၼ်ၸၢင်ႈလိူတ်ႇၸၢင်ႈၵၢၼ်း ၵႃႈၼိူဝ်လိၼ်လႂ် မဵဝ်းလႂ်မဵဝ်းၼၼ်ႉလႄႈ ၽြႃးပဵၼ်ၸဝ်ႈ တူၺ်းႁၼ်ပဵၼ်ဢၼ်လီဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈလၢတ်ႈလႄႈဝႃႈ၊ ႁဵတ်းပဵၼ်ၵူၼ်းၸွမ်းၼင်ႇ ပုင်ႇႁၢင်ႈႁဝ်း ႁၢင်ႈၽၢင်ဢၼ်လဵဝ်ၵၼ်တင်းႁဝ်းတႃႉ။ ႁႂ်ႈမၼ်းဢုပ်ႉပိူင်ႇ ပႃပၢင်ႇလၢႆႇလႂ် ၼူၵ်ႉၵၢင်ႁၢဝ်လႂ် တူဝ်ယဵၼ်တူဝ်ငႄႈလႂ် ဢိၵ်ႇတင်း တိရိတ်ႉသၢၼ်ႇဢၼ်ၸၢင်ႈၵႂႃႇ ၸၢင်ႈၵၢၼ်းၵႃႈၼိူဝ်လိၼ် ၵူႈၸိူဝ်ႉၵူႈပိူင်လႂ်သေ ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ၽြႃးပဵၼ်ၸဝ်ႈ ၽၼ်းသၢင်ႈႁဵတ်းပဵၼ် ၵူၼ်းၸွမ်းၼင်ႇ ႁၢင်ႈၽၢင်မၼ်းၸဝ်ႈဢေႃႈ။ မၼ်းၸဝ်ႈၽၼ်းသၢင်ႈႁဵတ်းပဵၼ် ၶဝ်ႁႂ်ႈပဵၼ်ၵူၼ်းၸၢႆး တင်းၵူၼ်းယိင်းသေယဝ်ႉ။ ၵမ်းၼၼ်ႉ ထႃႇဝရႃႉၽြႃး ၽြႃးပဵၼ်ၸဝ်ႈ ဢဝ်မုၼ်းလိၼ်ႁဵတ်းပဵၼ်ၵူၼ်းလႄႈ သမ်ႉပဝ်ႇ ၸီႇဝဢသၢၵ်ႈသႂ်ႇ ၵႃႈၼႂ်းၶူႈလင်မၼ်းသေယဝ်ႉ ၵူၼ်းၸင်ႇပဵၼ် သတ်ႉတဝႃႇဢၼ်ဢသၢၵ်ႈလိပ်းမႃးဢေႃႈ။ ၵမ်းၼၼ်ႉ ထႃႇဝရႃႉၽြႃး ၽြႃးပဵၼ်ၸဝ်ႈ လၢတ်ႈဝႃႈ၊ ၵူၼ်းၸၢႆးဢမ်ႇထုၵ်ႇလီယူႇ ၵူၺ်းၶေႃမၼ်းၵေႃႉလဵဝ်။ ၵဝ်တၵ်းပၼ်ၵေႃႉဢၼ်ထုၵ်ႇ ဢၼ်ၵိုင်ႇၵၼ်တင်းမၼ်းၼၼ်ႉ ႁႂ်ႈလႆႈၸွႆႈၵမ်ႉၸွႆႈထႅမ်မၼ်းလူးၵွၼ်ႇ ဝႃႈၼင်ႇၼႆသေယဝ်ႉ မၼ်းၸဝ်ႈဢဝ်လိၼ်လႄႈ ႁဵတ်းပဵၼ်တူဝ်သတ်းတိရိတ်ႉသၢၼ်ႇတင်းလၢႆ တင်းၼူၵ်ႉတင်းလၢႆၵႃႈမီးလႄႈ ဢဝ်မႃးၸူးၵႃႈတီႈၵူၼ်း ႁႂ်ႈလႆႈႁူႉလွင်ႈဢၼ်ၵူၼ်းတၵ်းပၼ်ၸိုဝ်ႈပၼ်သဵင် ၸိူဝ်ႉၼင်ႇႁိုဝ်ၼၼ်ႉဢေႃႈ။ ၼင်ႇၼၼ်လႄႈ တူဝ်သတ်းတင်းသဵင်ႈတင်းလူင် ၸင်ႇမီးၸိုဝ်ႈမီးသဵင် ႁင်းၽႂ်ႁင်းမၼ်းဢေႃႈ။ ၵူၼ်းပၼ်ၸိုဝ်ႈပၼ်သဵင်တီႈ တူဝ်သတ်းတိရိတ်ႉသၢၼ်ႇတင်းသဵင်ႈတင်းမူတ်း ဢိၵ်ႇတင်းပၼ်ၸိုဝ်ႈပၼ်သဵင်တီႈ ၼူၵ်ႉတင်းလၢႆ ႁင်းၽႂ်ႁင်းမၼ်းယဝ်ႉသေၵေႃႈ တူဝ်သတ်းၸိူဝ်းၼၼ်ႉ ယင်းဢမ်ႇပဵၼ်ၵေႃႉသေ ဢၼ်ထုၵ်ႇဢၼ်ၵိုင်ႇၵၼ်တင်းမၼ်း ႁႂ်ႈလႆႈၸွႆႈၵမ်ႉၸွႆႈထႅမ်မၼ်းသေၸိူဝ်ႉသေမဵဝ်း။ ၵမ်းၼၼ်ႉ ထႃႇဝရႃႉၽြႃး ၽြႃးပဵၼ်ၸဝ်ႈ ႁဵတ်းႁႂ်ႈၵူၼ်းၼွၼ်းၼုၵ်ႇၼႃႇသေလႄႈ မိူဝ်ႈဢၼ်မၼ်းယင်းၼွၼ်းလပ်းယူႇၼၼ်ႉ မၼ်းၸဝ်ႈထွၼ်ဢဝ်လုၵ်ႇၶၢင်ႈမၼ်းလႅမ်ႈၼိုင်ႈဢွၵ်ႇယဝ်ႉ ၸင်ႇဢဝ်ၼိူဝ်ႉမၼ်းၶိုၼ်းငီႉငႅၼ်ႈၵၼ်သေဢေႃႈ။ ထႃႇဝရႃႉၽြႃး ၽြႃးပဵၼ်ၸဝ်ႈ ဢဝ်လုၵ်ႇၶၢင်ႈၼၼ်ႉ ႁဵတ်းပဵၼ်ၵူၼ်းယိင်းလႄႈ ဢဝ်မႃးၸူးတီႈၵူၼ်းၸၢႆးၼၼ်ႉဢေႃႈ။ ၵူၼ်းၸၢႆးၼၼ်ႉၵေႃႈလၢတ်ႈဝႃႈ၊ တေႃႈလဵဝ်ၼႆႉ ၵေႃႉၼႆႉပဵၼ်လုၵ်ႇၵႃႈၼႂ်းလုၵ်ႇၵဝ် ပဵၼ်ၼိူဝ်ႉၵႃႈၼႂ်းၼိူဝ်ႉၵဝ်ဢေႃႈ။ ပိူဝ်ႈဢၼ်ဢဝ်မၼ်းဢွၵ်ႇၵႃႈၼႂ်းၵူၼ်းမႃးလႄႈ တၵ်းလႆႈႁွင်ႉဝႃႈ ၵူၼ်းယိင်းဢေႃႈ ဝႃႈၼင်ႇၼႆဢေႃႈ။ ၵွပ်ႈၼႆလႄႈ ၵူၼ်းၸၢႆးတၵ်းလႆႈၽၢတ်ႇယၢၼ်ၵၼ်တင်းပေႃႈမႄႈမၼ်းလႄႈ ႁူမ်ႈပွင်းၵၼ်တင်းမေးမၼ်းသေယဝ်ႉ ၶဝ်သွင်ၵေႃႉတၵ်းပဵၼ်ၼိူဝ်ႉလိူတ်ႈဢၼ်လဵဝ်ၵၼ်ဢေႃႈ။ ၶဝ်ၽူဝ်မေးသွင်ၵေႃႉၼၼ်ႉ ယူႇတူဝ်ပူၺ်ယူႇလႄႈ ၵၢင်းလွတ်ႈတၢင်းဢၼ်ဢၢႆၵၼ်ဢေႃႈ။ ပၼ်တၢင်းလီတီႈၶဝ်လႄႈဝႃႈ ၵိူတ်ႇလဵင်ႉလုၵ်ႈလဵင်ႉလၢင်းလႄႈ ယႂ်ႇၽႄႈၼမ်ၶိုၼ်ႈ ႁႂ်ႈတဵမ်လိၼ်မိူင်းတႃႉ၊ ႁႂ်ႈမီးဢႃႇၼႃႇၵႃႈၼိူဝ်လိၼ်မိူင်းတႃႉ၊ ဢုပ်ႉပိူင်ႇပႃပၢင်ႇလၢႆႇလႂ် ၼူၵ်ႉလႂ် တင်းသတ်း တူဝ်သတ်းၵူႈမဵဝ်းမဵဝ်းတႃႉ ဝႃႈၼင်ႇၼႆဢေႃႈ။ ၽြႃးပဵၼ်ၸဝ်ႈဝႃႈ၊ တူၺ်းလူး၊ ၵဝ်ပၼ်တူၼ်ႈဢၼ်မီးမၢၵ်ႇ ၶဝ်ႈႁူင်းၼမ်ႉၵူႈမဵဝ်း ဢိၵ်ႇတင်း တူၼ်ႈမႆႉဢၼ်မီးမွၵ်ႇ မီးမၢၵ်ႇ ၵူႈၸိူဝ်ႉၵူႈမဵဝ်း ပုၼ်ႈသူတၵ်းၵိၼ်ၼၼ်ႉယဝ်ႉ။ တီႈတူဝ်သတ်းတိရိတ်ႉသၢၼ်ႇၵူႈမဵဝ်းမဵဝ်း ၸႃႉၸဵမ်ၼူၵ်ႉလႂ်လႄႈသင်၊ တူဝ်ဢၼ်ၸၢင်ႈလိူတ်ႇၸၢင်ႈၵၢၼ်းလႂ်လႄႈသင်၊ ဢိၵ်ႇတင်း ၵႃဢၼ်မီးဢသၢၵ်ႈလိပ်းၼၼ်ႉ ပုၼ်ႈဢၼ်ၶဝ်တၵ်းၵိၼ်ၸိုင်၊ ၵဝ်ပၼ်တူၼ်ႈယိူဝ်ႈလႂ် တူၼ်ႈမႆႉဢၼ်ၽိူဝ်ပူင်းလႂ် ၵူႈမဵဝ်းဝႆႉယဝ်ႉ ဝႃႈၼင်ႇၼႆလႄႈ ၸင်ႇပဵၼ်ၸိူဝ်ႉၼင်ႇၼၼ်ဢေႃႈ။ ၽြႃးပဵၼ်ၸဝ်ႈ လူတူၺ်းၵႃဢၼ်မၼ်းၸဝ်ႈၽၼ်းသၢင်ႈႁဵတ်းပဵၼ်ဝႆႉ တင်းသဵင်ႈတင်းလူင်သေယဝ်ႉ မၼ်းၸဝ်ႈႁၼ်ပဵၼ်ဢၼ်လီဢေႃႈ။ ႁူဝ်ၶမ်ႈပူၼ်ႉယဝ်ႉလႄႈ ႁူဝ်ၼႂ်ႁွတ်ႈမႃးသေယဝ်ႉ ပဵၼ်ဝၼ်းထီႉႁူၵ်းဢေႃႈ။ ၼင်ႇၼၼ်လႄႈ ၶိူင်ႈပိူင်သတ်ႉၸဝလႃႇ ၵႃႈမီးတင်းသဵင်ႈတင်းမူတ်း ၸေးၸိမ်ႇၸွတ်ႇတူဝ်ႈယဝ်ႉတူဝ်ႈလီငၢမ်းဢေႃႈ။ မိူဝ်ႈဢၼ်ႁွတ်ႈထိုင်ဝၼ်းထီႉၸဵတ်းၼၼ်ႉ ပိူဝ်ႈဢၼ်ၽြႃးပဵၼ်ၸဝ်ႈၽၼ်းသၢင်ႈႁဵတ်းပဵၼ်ၼၼ်ႉ ၸွတ်ႇၸေးယဝ်ႉတူဝ်ႈလီငၢမ်းယဝ်ႉလႄႈ ၼႂ်းဝၼ်းၼၼ်ႉ မၼ်းၸဝ်ႈၵိုတ်းသဝ်းသေ တၢင်းဢၼ်ၽၼ်းသၢင်ႈႁဵတ်းပဵၼ်ၼၼ်ႉဢေႃႈ။ ၽြႃးပဵၼ်ၸဝ်ႈပၼ်တၢင်းလီတီႈဝၼ်းထီႉၸဵတ်းၼၼ်ႉလႄႈ ဝႆႉႁႂ်ႈပဵၼ်ဝၼ်းထွတ်ႈမျၢတ်ႈမူတ်းၸၢင်ႇ ၵွပ်ႈပိူဝ်ႈဢၼ်မၼ်းၸဝ်ႈၽၼ်းသၢင်ႈႁဵတ်းပဵၼ် ၶိူင်ႈပိူင်ၵႃႈမီး ၸွတ်ႇၸေးယဝ်ႉတူဝ်ႈလီငၢမ်းလႄႈ ၵိုတ်းသဝ်းယူႇၼိမ်ၼိမ်ၼၼ်ႉဢေႃႈ။